ၵမ်းၼႆႉ ႁဝ်းၶႃႈ ၶိုၼ်းမႃးတူၺ်း ၽၢႆႇတၢင်းတွၼ်ႈပၢႆးယူႇလီ ဢိတ်းၼိုင်ႈၶႃႈ။ ဢၼ်ၼႆႉၵေႃႈ တေလႆႈဝႃႈ ပဵၼ်ၶၢဝ်ႇငၢဝ်းလီယူႇၼႆၶႃႈဢေႃႈ။ ယူႇတီႈၸုမ်းပၢႆးယူႇလီလုမ်ႈၾႃႉ WHO ၵေႃႈ လႆႈမၵ်းမၼ်ႈ ယႃႈယႃသၢမ်းႁႄႉၵင်ႈ တၢင်းပဵၼ်ၼၢဝ်ၼူၵ်ႉၼႆၶႃႈ။ ဢၼ်ၼႆႉ တၢင်းပဵၼ်ၼၢဝ်ၼူၵ်ႉၼႆၶႃႈၼေႃႈ။ ယႃႈႁႄႉၵင်ႈမၼ်းၼႆၶႃႈ။ ဢေႃႈၶႃႈ ယွၼ်ႉပိူဝ်ႈဝႃႈ မၢင်ပွၵ်ႈမႃး ႁဝ်းၵေႃႈ တေဢမ်ႇတၼ်းၾၢင်ႉမႅၼ်ႈဝႃႈ မီးဝႆႉယဝ်ႉၼႆၶႃႈၼေႃႈ။ တေဝူၼ်ႉၸိူင်ႉၼၼ်ၼႆၶႃႈ။ ၵူၺ်းၼႃႇဝႃႈ တိုၵ်ႉၸွင်ႇႁႃမီးၵူၺ်းၼႆၶႃႈဢေႃႈ။ ယႃႈႁႄႉၵင်ႈမၼ်းၶႃႈ။ မိူဝ်ႈဝႃး ဝၼ်းထီႉ 6 လိူၼ်သႅပ်ႇထႅမ်ႇပႃႇ ပီ 2021 လိူၼ် 11 မႂ်ႇ 1 ၶမ်ႈ ပီတႆး 2115 ၼီႈၼႆၶႃႈဢေႃႈ။ ယူႇတီႈၸုမ်းပၢႆးယူႇလီလုမ်ႈၾႃႉ WHO ၶႃႈ လႆႈမၵ်းမၼ်ႈ ယႃႈယႃသၢမ်းႁႄႉၵင်ႈ တၢင်းပဵၼ်ၼၢဝ်ၼူၵ်ႉ ၵႂႃႇပွၵ်ႈဢွၼ်တၢင်းသုတ်းၼႆၶႃႈဢေႃႈ။ ယႃႈယႃသၢမ်းႁႄႉၵင်ႈ တၢင်းပဵၼ်ၼၢဝ်ၼူၵ်ႉၼႆႉၶႃႈ ယူႇတီႈၶွမ်ႇပၼီႇယႃႈယႃ GlaxoSmithKline ၼႆၶႃႈ။ ဢၼ်ၼႆႉၵေႃႈ လႆႈၶူၼ်ႉၶႂႃႉသေ ႁဵတ်းဢွၵ်ႇၶႃႈ။ ပႅၵ်ႉၵေႃႈ ပၼ်ၸိုဝ်ႈဝႆႉဝႃႈ Mosquirix ၼႆၶႃႈဢေႃႈ။ ယူႇတီႈၽူႈၵုမ်းၸီႉသင်ႇ ၸုမ်းပၢႆးယူႇလီလုမ်ႈၾႃႉ WHO ၼႆၶႃႈၼေႃႈ။ ဢၼ်ၼႆႉၵေႃႈ လႆႈမွၵ်ႇလၢတ်ႈဝႃႈ လွင်ႈႁဵတ်းဢွၵ်ႇလႆႈ ယႃႈယႃသၢမ်းႁႄႉၵင်ႈ တၢင်းပဵၼ်ၼၢဝ်ၼူၵ်ႉၼႆႉၵေႃႈ ပဵၼ်လွင်ႈၵိုၵ်းပိုၼ်းလူင် လွင်ႈၼိုင်ႈ တႃႇၼႂ်းလုမ်ႈၾႃႉၼႆႉ ဝႃႈၼႆၶႃႈဢေႃႈ။ လွင်ႈမၵ်းမၼ်ႈလႆႈ ယႃႈယႃသၢမ်းႁႄႉၵင်ႈ တၢင်းပဵၼ်ၼၢဝ်ၼူၵ်ႉၼႆႉၶႃႈ ဢၼ်ၼႆႉၵေႃႈ ၽၢႆႇတၢင်း WHO ၶဝ်လၢတ်ႈထႅင်ႈၼႆၶႃႈၼေႃႈ။ ယူႇတီႈၸုမ်း WHO ၽၢႆႇၸုမ်းပၢႆးယူႇလီလုမ်ႈၾႃႉၶဝ်သေၼႆၶႃႈ လႆႈဢိင်ဢဝ်ၶေႃႈမုၼ်း ဢၼ်လႆႈၶူၼ်ႉၶႂႃႉ ၸၢမ်းၸႂ်ႉတီႈမိူင်းၵႃႇၼႃႇ ၵဵၼ်ႇၺႃႇ လႄႈ မႃႇလႃႇဝီႇ ဝႆႉၸိူဝ်းၼၼ်ႉသေၵေႃႈ ၸင်ႇမၵ်းမၼ်ႈၵႂႃႇၼႆၶႃႈဢေႃႈ။ မိူၼ်ၸိူင်ႉၼင်ႇ မိူဝ်ႈပီပူၼ်ႉမႃး တႄႇဢဝ်မိူဝ်ႈ 2019 ပူၼ်ႉမႃးၼၼ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ လႆႈသၢမ်းၸၢမ်းၸႂ်ႉ ယႃႈယႃႁႄႉၵင်ႈၸိူဝ်းၼႆႉ ပၼ်လုၵ်ႈဢွၼ်ႇ 800,000 ပၢႆသေ ပႂ်ႉတူၺ်းၸွမ်းငဝ်းလၢႆးမၼ်းမႃးယူႇၼႆၶႃႈဢေႃႈ။ ႁႄႉၵေႃႈ ၸင်ႇၵွႆႈႁၼ်ၽွၼ်း ႁၼ်ၽွၼ်းလႆႈမၼ်းသေ ၸင်ႇၵွႆႈမၵ်းမၼ်ႈ မိူၼ်ပွၵ်ႈၵမ်းၼႆႉၼႆၶႃႈ။ ယႃႈယႃသၢမ်းႁႄႉၵင်ႈၼၢဝ်ၼူၵ်ႉၼႆႉၶႃႈ ဢၼ်ၼႆႉၵေႃႈ တႄႇၸဵမ်မိူဝ်ႈပီ 1987 ပူၼ်ႉမႃးၼႆၶႃႈၼေႃႈ။ ပူၼ်ႉမႃးမွၵ်ႈ 30 ပီပၢႆၼႆၶႃႈဢေႃႈ။ ယူႇတီႈၶွမ်ႇပၼီႇယႃႈယႃ GlaxoSmithKline ၼႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈ လႆႈၶူၼ်ႉၶႂႃႉၸၢမ်းၸႂ်ႉမႃးယူႇသေ ယွၼ်ႉယႃႈယႃႁႄႉၵင်ႈဢၼ်ၼႆႉၵေႃႈ တေလူတ်းယွမ်းလူင်း ႁူဝ်ၼပ်ႉၵူၼ်းပဵၼ်တၢင်းပဵၼ်ၼၢဝ်ၼူၵ်ႉလႆႈမွၵ်ႈ 130% ၼႆႉၼႆၶႃႈဢေႃႈ။ တူဝ်လုမ်ႈၾႃႉၼႆႉၼႆၶႃႈၼေႃႈ။ သင်ဝႃႈတေသၢမ်းၸႂ်ႉယႃႈယႃၼႆႉၵေႃႈ တေလႆႈသၢမ်းယူႇမွၵ်ႈသီႇပွၵ်ႈၼႆႉၼႆၶႃႈဢေႃႈ။ သၢမ်းႁႄႉၵင်ႈမၼ်းၼၼ်ႉၶႃႈၼေႃႈ။ ၼင်ႇႁိုဝ်တၢင်းပဵၼ် ၼင်ႇႁိုဝ်ပေႃးတေဢမ်ႇပဵၼ်တၢင်းပဵၼ်ၼၢဝ်ၼူၵ်ႉၼႆၶႃႈ။ တေလႆႈသၢမ်းသီႇပွၵ်ႈ။ ဢေႃႈၶႃႈ မိူၼ်ၸိူင်ႉၼင်ႇ တေႃႈလဵဝ်ႁဝ်းၶႃႈသၢမ်းယႃႈယႃႁႄႉၵင်ႈ ၶူဝ်ႇဝိတ်ႉ 19 ၵေႃႈ သွင်ပွၵ်ႈၼၼ်ႉၶႃႈၼေႃႈ။ မႅၼ်ႈယဝ်ႉၶႃႈ။ ဢၼ်ၼႆႉတႄႉၵေႃႈ တေလႆႈသၢမ်းသီႇပွၵ်ႈၼႆၶႃႈ။ ၸုမ်းပၢႆးယူႇလီလုမ်ႈၾႃႉ WHO ၶႃႈ ယင်းလၢတ်ႈပႃးထႅင်ႈဝႃႈ ယႃႈယႃသၢမ်းႁႄႉၵင်ႈတၢင်းပဵၼ်ၼၢဝ်ၼူၵ်ႉဢၼ်ၼႆႉၼႆၶႃႈ ထုၵ်ႇလီလႆႈသၢမ်းၸႂ်ႉၵႂႃႇတီႈမိူင်းဢၼ်မီးၼႂ်းၵုၼ်ဢႃႇၾရိၵႃႉဢွၼ်တၢင်းယူႇ ဢၼ်ၼႆႉၶႃႈဢေႃႈ။ မိူၼ်ၸိူင်ႉၼင်ႇ ၽၢႆႇၽူႈလူင်ႉလႅၼ်ယႃႈယႃၶဝ်ၸိူဝ်းၼႆႉၵေႃႈ ဢွၼ်ၵၼ်လၢတ်ႈယူႇမိူၼ်ၵၼ်ဝႃႈ ယႃႈယႃႁႄႉၵင်ႈဢၼ်ၼႆႉၼႆၶႃႈ တေမီးၽွၼ်းလႆႈတင်းၼမ်ၼႆၶႃႈဢေႃႈ။ သင်လႆႈသၢမ်းၸႂ်ႉတီႈၼႂ်းၵုၼ်ဢႃႇၾရိၵႃႉပွၵ်ႈဢွၼ်တၢင်းသုတ်းၼႆၶႃႈၼေႃႈ။ ယွၼ်ႉဝႃႈတီႈဢႃႇၾရိၵႃႉၵေႃႈ ၵူႈပီပီၼႆႉ ၵူၼ်းပဵၼ်ၼၢဝ်ၼူၵ်ႉၼမ်ဝႆႉၼႆၶႃႈဢေႃႈ။ မိူၼ်ၸိူင်ႉၼင်ႇ ၵူၼ်းပဵၼ်တၢင်းပဵၼ်ၼၢဝ်ၼူၵ်ႉၼႆႉၼႆၶႃႈၼေႃႈ တေမီးယူႇမွၵ်ႈ 200 လၢၼ်ႉပၢႆၶႃႈဢေႃႈ ၵူႈပီပီၶႃႈ တီႈၵုၼ်ဢႃႇၾရိၵႃႉၼႆၶႃႈ။ ဢၼ်လႆႈလူႉသဵင်ႈတၢႆ ယွၼ်ႉတၢင်းပဵၼ်ၼၢဝ်ၼူၵ်ႉၼႆႉၵေႃႈ တေမီးယူႇမွၵ်ႈ 400,000 ပၢႆၼႆၶႃႈဢေႃႈ တီႈဢႃႇၾရိၵႃႉၼႆၶႃႈၼေႃႈ။ ဢေႃႈၶႃႈ ယွၼ်ႉပိူဝ်ႈၸိူင်ႉၼၼ်လႄႈ ၽၢႆႇပၢႆးယူႇလီလုမ်ႈၾႃႉ ပႅၵ်ႉၵေႃႈ ၽၢႆႇတၢင်းၽူႈလူင်ႉလႅၼ် ၽၢႆႇယႃႈယႃၶဝ်ၸိူဝ်းၼႆႉၵေႃႈ ဢွၼ်ၵၼ်တိုၵ်းသူၼ်းလၢတ်ႈဝႃႈ ႁႂ်ႈလႆႈၸၢမ်းၸႂ်ႉတၢင်းၼၼ်ႉဢွၼ်တၢင်းသုတ်းၼႆၶႃႈဢေႃႈ။ ဢေႃႈၶႃႈ။